မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉ ၵူႈၸဝ်ႈၶႃႈ။ မႂ်ႇသုင်တႆးၵေႃႉတင်းသဵင်ႈ မႂ်ႇသုင်ၼေႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တွင်ႈလႆႈယိၼ်းသဵင်ႁိုဝ်ၼႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼေႃႈၶႃႈ။ တွင်ႈလႆႈယိၼ်းသဵင်ႁိုဝ်ၼႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼေႃႈၶႃႈ။ မိူဝ်ႈၼႆႉ တေလၢတ်ႈလွင်ႈႁိူၼ်းႁဝ်းၶႃႈယူႇၼႆႉ ႁူဝ်ၸႂ် ဢၼ်လမ်ႇလွင်ႈလိူဝ်ပိူၼ်ႈ တေလၢတ်ႈၼႄ ပေႃႈမႄႈပီႈၼွင်ႉၶဝ် လွင်ႈႁိူၼ်း ဢၼ်ႁဝ်းၶႃႈယူႇၼႆႉ ႁူဝ်ၸႂ် ဢၼ်လမ်ႇလွင်ႈလိူဝ်ပိူၼ်ႈ မၼ်းမီးၶႃႈ။ ပေႃးဝႃႈ ၵူၼ်းၼိုင်ႈၵေႃႉ မၼ်းၵေႃႈမီးႁူဝ်ၸႂ်ၼိုင်ႈလုၵ်ႈ။ ၵူၼ်းၼိုင်ႈၵေႃႉၼႆႉ မီးႁူဝ်ၸႂ်ၼိုင်ႈလုၵ်ႈ၊ ႁူဝ်ၸႂ်ၼႆႉ လမ်ႇလွင်ႈလိူဝ်ပိူၼ်ႈ ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ်ႁိူၼ်းၼိုင်ႈလင် ၼႃႈ၊ ႁိူၼ်းၼိုင်ႈလင်ၼႆႉ ႁူဝ်ၸႂ်မၼ်း လမ်ႇလွင်ႈလိူဝ်ပိူၼ်ႈ။ ၼင်ႇႁိုဝ်လႄႈ သူၸဝ်ႈ ၽူႈထွမ်ႇငိၼ်းတင်းလၢႆ တေလႆႈသတိထွမ်ႇသေလႄႈ ဢဝ်ၵႂႃႇၸႂ်ႉတိုဝ်း ဢဝ်ၵႂႃႇၵႄႈၶႆ လႆႈႁင်းၽႂ်ႁင်းမၼ်း၊ ဢဝ်ၵႂႃႇၵႄႈၶႆ ဢဝ်ႁင်းၵူၺ်း ႁင်းၵူၺ်းၽႂ် ႁင်းၵူၺ်းမၼ်း ႁင်းၵူၺ်းၽႂ် ႁင်းၵူၺ်းမၼ်း။ ဢၼ်ၼႆႉ ႁဵတ်းသင်လႄႈ မႃးလၢတ်ႈမိူဝ်ႈၼႆႉၼႆ မိူဝ်ႈပီၵၢႆ ပီၵၢႆၼႆႉ ၶႃႈၵေႃႈလၢတ်ႈပွၵ်ႈယဝ်ႉ၊ ပီၵၢႆၶႃႈလၢတ်ႈၵႂႃႇယဝ်ႉ။ ၵူၺ်းၵႃႈ တႆးၵေႃႉပီၵၢႆ ၽူႈထွမ်ႇငိၼ်းပီၵၢႆ ပီၼႆႉ ၸွင်ႇတိုၵ်ႉယူႇႁႃႉ၊ ယူႇလၢႆၵေႃႉ ဢၼ်ယၢမ်ႈယိၼ်းဢဝ်ၸိူဝ်းၼၼ်ႉၵေႃႈ တေမီးယူႇ၊ ဢၼ်သမ်ႉၶဝ်ႈမႃးမႂ်ႇမႂ်ႇၵေႃႈ တေမီးတင်းၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီၵၢႆၵေႃႈ ၶႃႈလၢတ်ႈပွၵ်ႈ၊ ၵူၺ်းၵႃႈ ပီၼႆႉ ၶႃႈတေယွၼ်းလၢတ်ႈထႅင်ႈ။ ႁဵတ်းသင်လႄႈ လႆႈလၢတ်ႈ ၵမ်းၵမ်းၵႄႈ လႆႈလၢတ်ႈ ၼိုင်ႈပီၼိုင်ႈပွၵ်ႈၼႆ ၵွပ်ႈပိူဝ်ႈဝႃႈ မီးပီႈၼွင်ႉတႆးမိူင်းပၼ်ႇ ၵူၼ်းမိူင်းပၼ်ႇၵေႃႉၼိုင်ႈ ၼႃႈ၊ ၵူၼ်းမိူင်းပၼ်ႇၵေႃႉၼိုင်ႈ မၼ်းမီးငိုၼ်းထႆးၼႆႉ မီး 2 လၢၼ်ႉ 2 လၢၼ်ႉ 2 လၢၼ်ႉဝၢတ်ႇၼႃႈ၊ ငိုၼ်းထႆးၼႃႈ။ မၼ်းမီးငိုၼ်း 2 လၢၼ်ႉ ငိုၼ်း တူဝ်ငိုၼ်းၼႃႈ။ ဢၼ်တီႈလိူဝ်ၵေႃႈ မီးၵႃးၼိုင်ႈလမ်း ၼႃႈ၊ မီးၵႃးၼိုင်ႈလမ်း ယဝ်ႉၵေႃႈ မီးငိုၼ်း 2 လၢၼ်ႉဝၢတ်ႇ ၵူၼ်းမိူင်းပၼ်ႇ။ ၵမ်းၼႆႉ ယူႇမႃးဝၼ်းၼိုင်ႈ ၼႃႈ၊ ယူႇမႃးဝၼ်းၼိုင်ႈ မၼ်းသမ်ႉ ပေႃးၽူၼ်မႃးၼႆႉ ၼမ်ႉၶဝ်ႈႁိူၼ်းမၼ်းၼႆၶႃႈဝႃႈ။ ပေႃးၽူၼ်မႃးၼႆႉ ၼမ်ႉၼႆႉ ၶဝ်ႈမႃးၼႂ်းႁိူၼ်းမၼ်းၼႆႉ ၼႃႈ။ မၼ်းသမ်ႉဢမ်ႇထၢမ်ၽႂ်၊ မၼ်းသမ်ႉၵေႃႈ ၵႂႃႇၸၢင်ႈလၵ်ႉသမႃးၶဝ်မႃးၵေႃႇမႃးဢုတ်ႇၶိုၼ်ႈၶႃႈၼေႃႈ။ ထၢင်ၶီႈၼႆႉ မၼ်းၵေႃႇၶိုၼ်ႈ မႃးဢုတ်ႇလုၵ်ႈၶႃႈဝႃႈ တၢင်းသုင်ၶႃႈၼႃႈ။ ထၢင်ၶီႈၼႆႉ ၵေႃႇၶိုၼ်ႈတၢင်းသုင် သုင်လိူဝ်ပိုၼ်ႉႁိူၼ်းၼႆႉ တႃႇမႃးဢုတ်ႇၼိုင်ႈလုၵ်ႈ။ ၵမ်းၼႆႉ မၼ်းယူႇမႃးၼႆႉ လႆႈ 5 ပီ 4 ပီ 5 ပီ။ ၼႂ်းၶၢဝ်းတၢင်း 4 ပီ 5 ပီၼႆႉ ငိုၼ်းမၼ်း ဢၼ်ယၢမ်ႈမီးဝႆႉ 2 လၢၼ်ႉၼႆႉ ငိုၼ်းမီး 2 လၢၼ်ႉၼႆႉ မိူဝ်ႈလဵဝ်ၼႆႉ သဵင်ႈမူတ်း။ သဵင်ႈမူတ်းႁေၵေႃႈ မၼ်းလႆႈၶိုၼ်းၵႂႃႇၵိၼ်ၸၢင်ႈပိူၼ်ႈၶိုၼ်းၶႃႈ။ ငိုၼ်းဢၼ်ၸူႉဝႆႉႁွမ်ဝႆႉၼႆႉ ဢမ်ႇႁူႉၵႂႃႇတၢင်းလႂ် ဢမ်ႇႁူႉသဵင်ႈၵႂႃႇၸိူင်ႉႁိုဝ်ၼႆၼႆႉ သဵင်ႈၵႂႃႇပဵၼ်မူတ်းၶႃႈ။ ငိုၼ်းၼႆႉ 2 လၢၼ်ႉဝၢတ်ႇၼႆႉ သဵင်ႈၵႂႃႇပဵၼ်မူတ်းဢႃႈ။ မၼ်းလႆႈၶိုၼ်းၵႂႃႇပဵၼ်လုၵ်ႈၼွင်ႉပိူၼ်ႈ ၶိုၼ်းၵႂႃႇၵိၼ်ၸၢင်ႈပိူၼ်ႈၶိုၼ်းၶႃႈ တေႃႈလဵဝ်ၼႆႉ။ ၵမ်းၼႆႉ သမ်ႉပဵၼ်ၵူၼ်းႁူႉၸၵ်းလုင်းသြႃႇ မၼ်းၵေႃႈမႃးၶႆႈၼႄႁိူၼ်းလုင်းသြႃႇ ယဝ်ႉၵေႃႈ ၵူၼ်းၼႂ်းႁိူၼ်းမၼ်းၵေႃႈ ႁူႉၸၵ်းလုင်းသြႃႇၵူႈၵေႃႉ မႃးၶႆႈၼႄ မႃးဢုပ်ႇၼႄ ၵမ်းၼႆႉ မႃးၸူးတူၺ်း မႃးၸူးတူၺ်းႁေၵေႃႈ လုင်းသြႃႇၵေႃႈ လႆႈမိူဝ်းတူၺ်း မိူဝ်းႁွတ်ႈႁိူၼ်းၶဝ်ယဝ်ႉၼေႃႈ မိူဝ်းတူၺ်း ပေႃးတူၺ်းပၼ်ၵူႈမဵဝ်းမဵဝ်း တီႈၼွၼ်းၵေႃႈတူၺ်း ၶဵင်ႇၽြႃးၵေႃႈတူၺ်း ၽၵ်းတူၵေႃႈတူၺ်း ၵမ်းၼႆႉ ၽုၺ်ႇတူၺ်းထၢင်ႇၶီႈၶဝ်ဢႃႈ။ ပေႃးၽုၺ်ႇၼႆၼႆႉ တႃႇတေၶဝ်ႈ လုၵ်ႉတီႈၽၵ်းတူၼႆႉ တႃႇတေၶဝ်ႈထၢင်ႇၶီႈၼႆႉ မၼ်းသမ်ႉသုင်ၶိုၼ်ႈ တၢမ်မၢၵ်ႇဢုတ်ႇၼိုင်ႈလုၵ်ႈၶႃႈ။ မၼ်းလႆႈယၢင်ႈၶိုၼ်ႈဢိတ်း ႁေၵေႃႈ လုင်းသြႃႇၵေႃႈဝႃႈ မိူဝ်ႈၵူႈပွၵ်ႈၼႆႉ သူမီးငိုၼ်းၼမ်၊ မိူဝ်ႈလဵဝ်ၼႆႉ သူဢမ်ႇမီးငိုၼ်းၼႆႉ ယွၼ်ႉသူႁဵတ်းထၢင်ႇၶီႈၼႆလႄႈ။ ထၢင်ႇၶီႈၼႆႉ ပေႃးဝႃႈသုင်လိူဝ်ပိုၼ်ႉႁိူၼ်းပိူၼ်ႈၼႆၼႆႉ မီးၵႃႈႁိုဝ်ၵေႃႈၽၢၼ်ဢႃႈ၊ မီးလၢႆလၢၼ်ႉၵေႃႈၽၢၼ်ဢႃႈ၊ မီးလၢႆသိပ်းလၢၼ်ႉ လၢႆသၢဝ်းလၢၼ်ႉ မီးလၢႆလၢၼ်ႉ မီးငိုၼ်းၵႃႈႁိုဝ်ၵေႃႈ ပေႃးႁိုင်မႃးၽၢၼ်တႄႉတႄႉ သဵင်ႈမူတ်းဢႃႈ။ ဢၼ်ၼႆႉပဵၼ်လွင်ႈတႄႉ လႄႈ ပဵၼ်ပီႈၼွင်ႉတႆးႁဝ်း ပဵၼ်ၵူၼ်းၸႃႇတိမိူင်းပၼ်ႇ ပဵၼ်ၵူၼ်းၸႃႇတိမိူင်းပၼ်ႇ ၵူၺ်းၵႃႈ မႃးႁဵတ်းၵၢၼ်မိူင်းထႆးၵေႃႈႁိုင်ဢႃႈ လႄႈ ၵဵပ်းလႆႈ ၸူႉလႆႈ ႁွမ်လႆႈ မီးငိုၼ်း 2 လၢၼ်ႉဝၢတ်ႇ ယဝ်ႉၵေႃႈ မိူဝ်ႈၵူႈပွၵ်ႈၼႆႉ တၢင်းၶၢႆ ၶၢႆလီ ၶဝ်ၵေႃႈၶၢႆတၢင်းၶၢႆ။ မိူဝ်ႈလဵဝ်ၼႆႉ တၢင်းၶၢႆၵေႃႈ ဢမ်ႇမိူၼ်ၵူႈပွၵ်ႈၼႃႇ၊ တၢင်းၶၢႆၵေႃႈ ဢမ်ႇမိူၼ်ၵူႈပွၵ်ႈ။ ယဝ်ႉၵေႃႈ လွင်ႈငိုၼ်း လွင်ႈၸႂ်ႉ လွင်ႈၸၢႆႇသမ်ႉ လူဝ်ႇၸၢႆႇၵူႈဝၼ်း။ တူဝ်ၵူၼ်းၵေႃႉၼႆႉၼႆႉ လႆႈၵႂႃႇပဵၼ်လုၵ်ႈၼွင်ႉပိူၼ်ႈၶိုၼ်း လႆႈၵႂႃႇပဵၼ်တပႄးပိူၼ်ႈၶိုၼ်း လႆႈၵႂႃႇပဵၼ်လုၵ်ႈၼွင်ႉၶႃႈပိူၼ်ႈၶိုၼ်းဢႃႈ။ ၶိုၼ်းၵႂႃႇၵိၼ်ၸၢင်ႈပဵၼ်ၶႃႈပိူၼ်ႈ။ ဢၼ်ယၢမ်ႈမီးငိုၼ်း 2 လၢၼ်ႉၼၼ်ႉ သဵင်ႈမူတ်းဢႃႈ။ ႁဵတ်းသင်လႄႈ ၽိတ်းၼႆၼႆႉ မၼ်းၽိတ်းတီႈ မၼ်းၵေႃႇထၢင်ႇၶီႈၶိုၼ်ႈမႃးသုင်လိူဝ်ပိုၼ်ႉႁိူၼ်းမၼ်းထႅင်ႈၼႃႇ။ သုင်လိူဝ် 1 ၼိဝ်ႉၵေႃႈဢမ်ႇလႆႈ၊ သုင်လိူဝ် 2 ၼိဝ်ႉ 3 ၼိဝ်ႉၵေႃႈဢမ်ႇလႆႈ၊ ၽိတ်းတႄႉတႄႉၼႃႇ။ ဢၼ်ၼႆႉသုင်တၢၼ်ႇ တၢမ်ႇမၢၵ်ႇဢုတ်ႇၼိုင်ႈလုၵ်ႈ၊ မၢၵ်ႇဢုတ်ႇဢွၼ်ႇၵေႃႈ ဢမ်ႇၸႂ်ႈမၢၵ်ႇဢုတ်ႇလူင်ၼႃႇ၊ မၢၵ်ႇဢုတ်ႇဢွၼ်ႇၼႃႇ မၼ်းသုင်ၶိုၼ်ႈမႃး ဢိတ်းၼိုင်ႈ ႁဵတ်းလႄႈ ဢဝ်ၽၢၼ်ၸၼ်ႉၵႂႃႇ ၽၢၼ်ၸၼ်ႉၵႂႃႇ။ ဢၼ်ၼႆႉမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ဝႃႈ ႁိူၼ်းၽႂ်ႁိူၼ်းမၼ်းၼႃႇ ႁိူၼ်းၼိုင်ႈလင် ထၢင်ႇၶီႈၼႆႉပဵၼ်ႁူဝ်ၸႂ်ၶႃႈ။ ထၢင်ႇၶီႈၼႆႉပဵၼ်ႁူဝ်ၸႂ်ႁိူၼ်းၶႃႈ။ ပေႃးဝႃႈထၢင်ႇၶီႈသုင်လိူဝ်ႁိူၼ်း ၽၢၼ်ၵူႈၵေႃႉ။ ပေႃးဝႃႈထၢင်ႇၶီႈၼႆႉ သုင်လိူဝ်ႁိူၼ်း ပေႃးၼႆ တိုၼ်းၽၢၼ် ၽႂ်ယူႇၵေႃႈၽၢၼ်။ ပေႃးဝႃႈ ထၢင်ႇၶီႈၼႆႉ တႅမ်ႇလိူဝ်ႁိူၼ်း ပေႃးၼႆတႄႉ ၵွႆႈႁိုင်ၵွႆႈမီး ၵွႆႈႁိုင်ၵွႆႈမီး မီးၶိုၼ်ႈ မီးၶိုၼ်ႈ မီးၶိုၼ်ႈၵူႈဝၼ်းဢႃႈ။ ထၢင်ႇၶီႈၼႆႉ ၶႃႈတေလၢတ်ႈၼႄ ထီႉၼိုင်ႈၼႆႉ တေလႆႈတႅမ်ႇလိူဝ်ႁိူၼ်းၼႃႇ၊ တေလႆႈတႅမ်ႇလိူဝ်ပိုၼ်ႉႁိူၼ်း ထၢင်ႇၶီႈၼႆႉ။ ဢၼ်ၼႆႉထီႉၼိုင်ႈဢႃႈ လမ်ႇလွင်ႈသုတ်းဢႃႈ ထီႉၼိုင်ႈၼႆႉ။ ထီႉသွင် ၽၵ်းတူတေလႆႈၽုၺ်ႇၶဝ်ႈ။ ထီႉသၢမ် ႁူဝ် ပိူၼ်ႈႁွင်ႉဝႃႈ ႁူဝ်တီႈႁဝ်းၼင်ႈၶီႈၼၼ်ႉ မၼ်းမီးတီႈၼင်ႈႁႂ်ႈၼၼ်ႉ ႁူဝ်ၼၼ်ႉ တေလႆႈဝၢႆႇၶၢင်ႈၼႃႇ တေလႆႈဝၢႆႇၶၢင်ႈ။ ပုင်ႇၸႃႇမၼ်းဝႃႈ ပေႃးဝႃႈႁိူၼ်းႁဝ်းၼႆႉ ဝၢႆႇၵႂႃႇတၢင်းႁွင်ႇၼႃႇ ႁိူၼ်းႁဝ်းဝၢႆႇၵႂႃႇတၢင်းႁွင်ႇ ႁူဝ်ၼင်ႈၶီႈၼၼ်ႉ မၼ်းတေလႆႈဝၢႆႇၵႂႃႇတၢင်းတူၵ်းတၢင်းဢွၵ်ႇ ဝၢႆႇၸိူင်ႉၼႆၼႃႇ တၢင်ႇၵၼ်မႅၼ်ႈမဵဝ်း တေလႆႈဝၢႆႇၶၢင်ႈ တၢင်းၽၵ်းတူႁိူၼ်း တၢင်းၽၵ်းတူထၢင်ႇၶီႈၼႆႉ တေလႆႈဝၢႆႇၶၢင်ႈ မၼ်းတေလႆႈဝၢႆႇတၢင်းလဵဝ်ၵၼ်။ ပေႃးဝၢႆႇတၢင်းလဵဝ်ၵၼ်ၼႆႉ ၽိတ်းၶႃႈ။ ၽၵ်းတူၵေႃႈမိူၼ်ၵၼ်ၶႃႈ၊ ၽၵ်းတူၵေႃႈတေလႆႈဝၢႆႇၶၢင်ႈ။ ပေႃးဝႃႈၽၵ်းတူၼႆႉ ပေႃးႁိူၼ်းႁဝ်းဝၢႆႇတၢင်းႁွင်ႇ ၽၵ်းတူထၢင်ႇၶီႈၵေႃႈ တေလႆႈဝၢႆႇတၢင်းတူၵ်းတၢင်းဢွၵ်ႇၼႃႇ၊ တေဢမ်ႇလႆႈဝၢႆႇတၢင်းႁွင်ႇ။ ပေႃးၸိူင်ႉၼၼ်ၵေႃႈ လူဝ်ႇလႆႈသတိ။ ၼိုင်ႈ တေလႆႈတႅမ်ႇလူၺ်ႈပိုၼ်ႉႁိူၼ်း၊ သွင် ၽၵ်းတူတေလႆႈဝၢႆႇတၢင်းၶၢင်ႈ၊ သၢမ် ပေႃးၼင်ႈၶီႈ လူဝ်ႇလႆႈဝၢႆႇတၢင်းၶၢင်ႈၼႃႇ၊ တေလႆႈဝၢႆႇၶၢင်ႈ တေလႆႈဝၢႆႇၶၢင်ႈပၼ် မၼ်းၸင်ႇၵွႆႈပဵၼ်ၵူၼ်းမၢၵ်ႈၵူၼ်းမီးလႆႈ။ ဢၼ်ၼႆႉပဵၼ်ၵျၢမ်းလေႃးၵ။ ပေႃးဝႃႈ ႁိူၼ်းၽႂ်ဢမ်ႇပႆႇမႅၼ်ႈၼႆၵေႃႈ ႁႂ်ႈမေးၼႃႇ ၽၵ်းတူဝၢႆႇတၢင်းၶၢင်ႈ၊ တီႈၼင်ႈၶီႈ တေလႆႈဝၢႆႇတၢင်းၶၢင်ႈၼႃႇ။ ပေႃးဝႃႈ တီႈၼင်ႈၶီႈၼႆႉ ပေႃးဝႃႈ ၵွင်ႇလင်ပၼ်ၽၵ်းတူလူင် ပေႃးၼႆၵေႃႈ ပဵၼ်ၵူၼ်းတီႈဢမ်ႇမီးမဵတ်ႉတႃႇၼႃႇ၊ ပဵၼ်ၵူၼ်းဢမ်ႇမီးမဵတ်ႉတႃႇ။ ပေႃးဝႃႈ ၽၵ်းတူလူင်ႁဝ်းမီးတၢင်းႁွင်ႇ ပေႃးႁဝ်းသမ်ႉဝၢႆႇ ပေႃးၼင်ႈၶီႈၼႆႉ ဝၢႆႇၼႃႈၵႂႃႇတၢင်းၸၢၼ်း ပိူၼ်ႈႁွင်ႉဝႃႈ ၵွင်ႇလင်ပၼ်ၽၵ်းတူလူင်။ ဢၼ်ၼႆႉၼႆႉ မီးမဵတ်ႉတႃႇ မီးၵူၼ်းၸင်းၼမ် မီးၵူၼ်းၸင်းၼမ် မီးၵူၼ်းဢမ်ႇၼႃႇလူဝ်ႇၼမ် မီးၵူၼ်းယႃႉၼမ် မီးၵူၼ်းၸင်းၼမ်။ ပေႃးဝၢႆႇ ပေႃးၵွင်ႇလင်ပၼ်ၽၵ်းတူလူင်ၼႃႇ ပေႃးၵွင်ႇလင်ပၼ်ၽၵ်းတူလူင်ႁႂ်ႈၶီႈ ၼႆႉႁႂ်ႈလႆႈသတိထႅင်ႈ ၶေႃႈထီႉသီႇ။ ၶေႃႈထီႉႁႃႈ ပေႃးသမ်ႉ ၽၵ်းတူႁိူၼ်းႁဝ်းဝၢႆႇတၢင်းႁွင်ႇ ၼႃႈႁိူၼ်းႁဝ်းဝၢႆႇတၢင်းႁွင်ႇ ပေႃးဝႃႈထၢင်ႇၶီႈသမ်ႉ ႁႂ်ႈဝၢႆႇၵႂႃႇတၢင်းႁွင်ႇၸွမ်း၊ ပေႃးႁဝ်းၼင်ႈၶီႈၵေႃႈ ၼင်ႈဝၢႆႇၵႂႃႇတၢင်းႁွင်ႇ ပေႃးၼႆ ပွင်ႇဝႃႈဝၢႆႇဢွၵ်ႇမူတ်းဢႃႈ။ ပေႃးဢွၵ်ႇမူတ်း ပေႃးၼႆၼႃႇ ငိုၼ်းၵႃႈတၢင်းၼိုင်ႈ ႁႃႁိူၼ်းလင်ၼႆႉ ႁႃလႆႈၵႃႈႁိုဝ်ၵေႃႈယဝ်ႉ မၼ်းႁႃလႆႈႁႂ်ႈၵေႃႈသဵင်ႈၶိုၼ်း ႁႃလႆႈၵေႃႈသဵင်ႈၶိုၼ်း ႁဵတ်းၼႆၵေႃႈ မၵ်ႉမီးလႆႈပေႃး ၼႆႉပဵၼ်တီႈၼင်ႈၶီႈ။ ၶေႃႈထီႉႁူၵ်း ထၢင်ႇၶီႈၼႆႉ တေလႆႈမူတ်းသႂ် တေလႆႈမူတ်းသႂ်လိူဝ်ပိူၼ်ႈဢႃႈ။ ထၢင်ႇၶီႈၼႆႉ တေလႆႈမူတ်းသႂ် ယဝ်ႉၵေႃႈ ႁႂ်ႈမီးလွင်ႈၶႅမ်ႉလႅပ်ႈမူတ်းသႂ် ပေႃးၶဝ်ႈၵႂႃႇၼႂ်းထၢင်ႇၶီႈၼႆႉ ယႃႇပေမီးၼမ် ဢၼ်ဝူၺ်ႇ ဢၼ်ႁၢင်ႈ ဢၼ်တေၶႂၢင်ႁူၶႂၢင်တႃၼႆႉ ယႃႇပေႁႂ်ႈမီးလႃးလႃးၼႃႇ။ တေလႆႈမူတ်းသႂ်လိူဝ်ပိူၼ်ႈ လွင်ႈမူတ်းသႂ်ၼႆႉ တေလႆႈမူတ်းသႂ်လိူဝ်ပိူၼ်ႈၼႃႇ။ ဢၼ်ၼႆႉ လွင်ႈမူတ်းသႂ်ၼႃႇ ယဝ်ႉၵေႃႈ ၽၵ်းတူလူဝ်ႇလႆႈဝၢႆႇမႅၼ်ႈ တီႈၼင်ႈၶီႈလူဝ်ႇလႆႈဝၢႆႇတၢင်းမႅၼ်ႈၼႃႇ ၽၵ်းတူဝၢႆႇၶၢင်ႈ ၼင်ႈၶီႈဝၢႆႇၶၢင်ႈ ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်းၼႃႇ။ ၼႂ်းလွင်ႈထၢင်ႇၶီႈ လွင်ႈထၢင်ႇၶီႈၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ။ ပေႃးဝႃႈႁိူၼ်းၵႃႈၶႂ်ႈၶႅမ်ႉဢႃႈ ပေႃးထၢင်ႇၶီႈသုင်လိူဝ်ပိုၼ်ႉႁိူၼ်း ပေႃးၼႆ ၽၢၼ်တႄႉ ပေႃးႁိုင်မႃးၽၢၼ်တႄႉ မၵ်ႉမီးလႆႈ ပဵၼ်သထေးလႆႈၼႃႇ။ ၼႂ်းႁႃႈမဵဝ်းၼႆႉၼႃႇ လူဝ်ႇလႆႈတူၺ်းႁႂ်ႈမၼ်းမႅၼ်ႈမႅၼ်ႈ။ ထၢင်ႇၶီႈၼႆႉ ဢင်ႇၵႃႇလၵ်ႉၶၼႃႇ တေမီး ၼိုင်ႈ တေလႆႈတႅမ်ႇလိူဝ်ႁိူၼ်းၼႃႇ။ ၶေႃႈထီႉၼိုင်ႈ လႆႈတႅမ်ႇလိူဝ်ပိုၼ်ႉႁိူၼ်း။ ၶေႃႈထီႉသွင် ၽၵ်းတူၽုၺ်ႇၶဝ်ႈ။ ၶေႃႈထီႉသၢမ် ၼင်ႈၶီႈ တေလႆႈဝၢႆႇၶၢင်ႈၼႃႇ တေလႆႈဝၢႆႇတၢင်းၶၢင်ႈ။ ၶေႃႈထီႉသီႇ ႁႂ်ႈမူတ်းသႂ်ၼႃႇ။ ပေႃးဝႃႈ ႁဵတ်းၸွမ်းၸိူင်ႉၼႆၼႆႉ မၼ်းၸင်ႇ ႁိူၼ်းၼၼ်ႉၸင်ႇၵွႆႈပဵၼ် ၵူၼ်းဢၼ်မၢၵ်ႈမီးၶိုၼ်ႈ။ ပိူၼ်ႈႁဵတ်း တီႈမိူင်းထႆးၼႆႉ ပိူၼ်ႈႁဵတ်းၽြႃးၶမ်းဝႃႈၼႃႇ။ တီႈမိူင်းထႆးၼႆႉ ပိူၼ်ႈႁဵတ်းၽြႃးၶမ်း၊ ပိူၼ်ႈဢဝ်ၶမ်းတႄႉတႄႉၼႆႉ ႁဵတ်းၽြႃး။ ၵမ်းၼႆႉ ၶဝ်သမ်ႉ တေလႆႈပၢင်းၵႂႃႇ ၵႂႃႇဝႆႉထႅင်ႈတီႈၶဝ်ဝႃႈ ၽြႃးၼႆႉ။ ႁေၵေႃႈ မိူဝ်ႈတိုၵ်ႉပၢင်းၵႂႃႇၸွမ်းတၢင်းၼၼ်ႉ ဢလိူၵ်ႈဢလႄႇသမ်ႉ မၼ်းယၢတ်ႇတူၵ်းၵႃးၶဝ်ဝႃႈၼႃႇ၊ ယၢတ်ႇတူၵ်းၵႃး။ ပေႃးထိုင်ယၢတ်ႇတူၵ်းၵႃးလႄႈ ၽြႃးၼၼ်ႉ ဢၼ်ၶဝ်ဢဝ်မၢၵ်ႇဢုတ်ႇ ဢဝ်လိၼ်ႁေႃႇဝႆႉတၢင်းၼွၵ်ႈၼႃႇ သမ်ႉမၼ်းလႅဝ်ပႅတ်ႈမူတ်းဢႃႈ။ ၽိူဝ်ႇလႅဝ်ပႅတ်ႈမူတ်းၼႆ ၽြႃးၼၼ်ႉ ၼႂ်းပဵၼ်ၶမ်းလၢႆလၢႆဢႃႈ။ ၵူၼ်းသမ်ႉၽွမ်ႉၵၼ်ႁၼ်ဝႃႈ ဢူဝ်း ၽြႃးလီၼႆႉ ပဵၼ်ၽြႃးၶမ်းလူင် ၼႆဝႃႈ ပဵၼ်ၽြႃးၶမ်းလူင်။ ႁဵတ်းသင် မိူဝ်ႈၵႆႈသမ်ႉ ပိူၼ်ႈႁူႉလႃႇၼႆ မိူဝ်ႈၵႆႈဢဝ်ဢုတ်ႇၼႆႉႁေႃႇဝႆႉၶႃႈၼႃႇ၊ ဢဝ်လိၼ်ႁေႃႇဝႆႉၼႃႇ ပိူၼ်ႈႁၼ်ၼႃႇ။ ၵမ်းၼႆႉ တူၵ်းႁႅင်း ဢၼ်လိၼ်ၼႆႉ တႅၵ်ႇၵႂႃႇပဵၼ်မူတ်း ႁႂ်ႈၵိုတ်းၶမ်းၼႆႉ ပိူၼ်ႈၵေႃႈႁၼ် ပိူၼ်ႈၵေႃႈၽွမ်ႉၵၼ်ၵႂႃႇလူႇၵႂႃႇဝႆႈ။ ဢၼ်ၼႆႉ ပိူၼ်ႈပဵၼ်ၵူၼ်းတႅမ်ႈလိၵ်ႈ ပိူၼ်ႈဢဝ်ၵႂႃႇတႅမ်ႈၼႂ်းလၢႆမိူင်းၼႃႇ၊ ပိူၼ်ႈဢဝ်တႅမ်ႈတီႈမိူင်းဢၼ်ၸိုဝ်ႈသဵင်လိုဝ်းလင်ၼႆႉ ပိူၼ်ႈၵႂႃႇတႅမ်ႈလွင်ႈၼႆႉ။ ၶဝ်ၶႂ်ႈလၢတ်ႈၼႄဝႃႈ ၽြႃးပဵၼ်ၸဝ်ႈၼႆႉ ၵႂၢမ်းသွၼ်ၶဝ်ၼႆႉ မီးၵႃႈၶၼ်ၼႃႇ။ ပေႃးလႆႈ ပေႃးဝႃႈ ၵႂၢမ်းသွၼ်ၶဝ်ၼႆႉ မီးၵႃႈၶၼ်ၼႃႇ။ ၵူၼ်းႁဝ်းၶႃႈၵူႈၵေႃႉၼႆႉ ပေႃးလႆႈထွမ်ႇၼႆႉ သမ်ႉပေႃးႁၼ်ႁူဝ်ၸႂ်မၼ်းၼႃႇ။ ၸင်ႇဝႃႈ ႁိူၼ်းၼိုင်ႈလင်ၵေႃႈ မီးႁူဝ်ၸႂ်၊ ၵႂၢမ်းသွၼ်ၵေႃႈ မီးႁူဝ်ၸႂ်။ ယဝ်ႉၵေႃႈ ထႅင်ႈၶေႃႈၼႆႉ ၶဝ်တႅၵ်ႈၼႄဝႃႈ ၵူၼ်းၵူႈၵေႃႉၼႃႇ ၵူၼ်းၵူႈၵေႃႉၼႆႉ ၼႂ်းၸႂ်ၼႆႉ မိူၼ်ၼင်ႇၶမ်းၼၼ်ႉၼႃႇ၊ ၼႂ်းၸႂ်ၼႆႉ မိူၼ်ၼင်ႇၶမ်းဢႃႈ။ ၵူၺ်းၵႃႈ ႁဵတ်းသင်လႄႈ ပိူၼ်ႈဢမ်ႇႁၼ်ၼႆႉ မၼ်း မၢင်ၵေႃႉၼႆႉ ဢမ်ႇလႆႈယူႇလွတ်ႈလႅဝ်း၊ မၢင်ၵေႃႉၼႆႉ ဢမ်ႇလႆႈယူႇလွတ်ႈလႅဝ်း၊ ဢမ်ႇလႆႈမီးလွင်ႈထၢင်ႇႁၢင်ႈ၊ ဢမ်ႇမီးလွင်ႈလွတ်ႈလႅဝ်း၊ လႆႈယူႇတႂ်ႈပိူၼ်ႈတဵၵ်းတဵင်၊ လႆႈယူႇတႂ်ႈပိူၼ်ႈဢုပ်ႉပိူင်ႇ၊ လႆႈယူႇတႂ်ႈပိူၼ်ႈတဵၵ်းတဵင်လႄႈ လွင်ႈဝႃႈ ၼႂ်းႁူဝ်ၸႂ်ၶဝ်ၼႆႉ ပဵၼ်ၶမ်း ဢၼ်ဝႃႈၼၼ်ႉ ပဵၼ်ၶမ်းၵူႈၵေႃႉၶႃႈ။ ၵူၺ်းၵႃႈ ဢမ်ႇမီးၽႂ်ႁၼ် ၶမ်းၼႂ်းႁူဝ်ၸႂ်ၶဝ်၊ ဢမ်ႇမီးၽႂ်ႁၼ်ၶႃႈ။ ၵွပ်ႈပိူဝ်ႈဝႃႈ ၶဝ်လႆႈယူႇတႂ်ႈတဵၵ်းတဵင် ဢမ်းၼၢတ်ႈပိူၼ်ႈတဵၵ်းတဵင်ၶဝ်ဝႆႉ။ ၵူၼ်းၵူႈၵေႃႉ မီးၼမ်ႉၵတ်ႉၵူႈၵေႃႉ၊ ၵူၼ်းၵူႈၵေႃႉ ႁူဝ်ၸႂ်ၶဝ်ၼႆႉ မီးပၺ်ႇၺႃႇ မီးဢွၵ်းဢေႃ မီးတၢင်းႁဵတ်းၶႅမ်ႉၶႅမ်ႉၵူႈၵေႃႉ။ ၵူၺ်းၵႃႈ ဢမ်ႇမီးတိုဝ်ႉတၢင်းတေလႆႈလၢတ်ႈ၊ ဢမ်ႇမီးတိုဝ်ႉတၢင်းတေလႆႈႁဵတ်းၼႄပိူၼ်ႈ၊ ၵူၼ်းတင်းၼမ်လႆႈႁၼ် ယွၼ်ႉဝႃႈ လႆႈယူႇတႂ်ႈတဵၵ်းတဵင်ပိူၼ်ႈၼႃႇ။ မိူၼ်ၸိူင်ႉၼႆၶႃႈ၊ မိူၼ်ၼင်ႇၽြႃးပဵၼ်ၸဝ်ႈၶဝ် ဢဝ်လိၼ်ႁေႃႇဝႆႉတၢင်းၼွၵ်ႈ တၢင်းၼႂ်းပဵၼ်ၶမ်းၼၼ်ႉၼႃႇ ၼႃႇ။ ၵူၼ်းႁဝ်းၵေႃႈ မိူၼ်ၼၼ်ၵူႈၵေႃႉ။ ၼင်ႇၸိူင်ႉၼၼ်လႄႈ ႁိူၼ်းၼိုင်ႈလင်ၼႆႉ ႁိူၼ်းလင်ၼိုင်ႈၼႆႉ ႁဝ်းၶႃႈဝႃႈ ႁိူၼ်းလင်ၼိုင်ႈၼႆႉ ႁိူၼ်းၼႆႉ ပေႃးႁဝ်းယူႇၸူးၵၼ်ၼႆႉ ပဵၼ်သထေးလႆႈၵူႈႁိူၼ်းဢေႃႈ၊ ပဵၼ်သထေးလႆႈဢေႃႈ။ ႁဵတ်းသင်လႄႈ မၢင်ၵေႃႉၼႆႉ ၶတ်းၸႂ်ႁဵတ်းၵၢၼ် ႁိုဝ်လႆႈၶႂ်ႈယွႆႈ၊ တေဝႃႈ မေႃပိင်ႇၺႃႇၵေႃႈမေႃ၊ တေဝႃႈ မေႃလိၵ်ႈၵေႃႈမေႃ၊ တေဝႃႈ ဢမ်ႇၵႆႉၵေႃႈၵႆႉ၊ တေဝႃႈ ဢမ်ႇၶတ်းၸႂ်ၵေႃႈၶတ်းၸႂ်ၵႄႈ။ ၵူၼ်းၼႂ်းႁိူၼ်းလင်ၼၼ်ႉ တိၼ်ၵိၼ်တိၼ်ၸၢႆႇ လၢႆပီမိူင်း ပီယၢဝ်းၶၢဝ်းႁိုင် တိၼ်ၵိၼ်တိၼ်ၸၢႆႇ လႆႈမႃးၵေႃႈ ၵဵပ်းၵဵပ်းႁွမ်ႁွမ် တမ်းပေႃးဢမ်ႇႁတ်းၵိၼ် တမ်းပေႃးဢမ်ႇႁတ်းၸၢႆႇ။ ႁဵတ်းသင်လႄႈ မိူဝ်ႈလႂ်ၵေႃႈ ဢမ်ႇပဵၼ်သထေးလႃႇၼႃႇ။ ယွၼ်ႉပိူဝ်ႈဝႃႈ ႁူဝ်ၸႂ် ဢၼ်တီႈႁဝ်းၶႃႈ ႁိူၼ်းလင်ၼၼ်ႉ ႁဝ်းၶႃႈဢမ်ႇလႆႈႁၼ်ႁူဝ်ၸႂ်ၼႃႇ။ ၵမ်းၼႆႉ မိူဝ်ႈၼႆႉ သူၸဝ်ႈႁၼ်ႁူဝ်ၸႂ်ႁိူၼ်းၼႃႇ။ ပေႃးႁိူၼ်းၽႂ်လႄႈ ထၢင်ႇၶီႈသုင်ပိူၼ်ႈၼႆ ႁႂ်ႈၶုတ်းၼႃႇ၊ ၶုတ်းပႅတ်ႈတႄႉတႄႉ၊ ၶုတ်းလိၼ်ပႅတ်ႈၶႃႈဢေႃႈ၊ ၶုတ်းလိၼ်ၵႂႃႇပႅတ်ႈၵႆၵႆၼႃႇ၊ ၶုတ်းလိၼ်ၵႂႃႇပႅတ်ႈၵႆၵႆ။ ပေႃးဝႃႈ ပိုၼ်ႉႁိူၼ်းၼႆႉ ပဵင်းလူင်းၵႂႃႇၵႆၼႆႉ ပိုၼ်ႉႁိူၼ်းႁဝ်းၼႆႉ ပဵင်းလီၼႃႇဝႃႈ။ ပေႃးၵႂႃႇႁွတ်ႈထၢင်ႇၶီႈၼႆႉ ႁႂ်ႈတႅမ်ႇလူင်းဢိတ်းၼိုင်ႈၼႃႇ။ ပေႃးတႅမ်ႇလူင်းႁေယဝ်ႉၼႆႉ ပေႃးတႅမ်ႇလူင်းယဝ်ႉ ၸင်ႇၵွႆႈလႆႈၶီႈၼႆႉ ၼၼ်ႉၼႃႇ သူၸဝ်ႈတေလႆႈပဵၼ်သထေးၼႃႇ။ သူၸဝ်ႈလႆႈပဵၼ်သထေး၊ သူၸဝ်ႈပဵၼ်လႆႈသထေး ပဵၼ်ၵူၼ်းမၢၵ်ႈၵူၼ်းမီးလႆႈ။ ပေႃးဝႃႈထၢင်ႇၶီႈသူၸဝ်ႈမႅၼ်ႈမဵဝ်းမၼ်း ပဵၼ်လႆႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းၼႆႉ မီးၼမ်ႉၵတ်ႉၵူႈၵေႃႉ၊ မီးတၢင်းၶတ်းၸႂ်ၵူႈၵေႃႉ၊ မီးတၢင်းႁႃငိုၼ်းၼႆႉ ႁႃၵူႈၵေႃႉၼႃႇ။ ႁဵတ်းသင်လႄႈ ဢမ်ႇပႆႇပဵၼ်သထေးၼႆႉ သူၸဝ်ႈတူၺ်းႁူဝ်ၸႂ်ႁိူၼ်းသူၸဝ်ႈလူး။ တီႈယူႇသူၸဝ်ႈ ၶၢတ်ႈယူႇၵေႃႈ ပဵၼ်ႁိူၼ်းႁဝ်းယဝ်ႉ၊ ႁဵတ်းႁင်းၵူၺ်းၵေႃႈ ပဵၼ်ႁိူၼ်းႁဝ်းယဝ်ႉ။ ဢၼ်တီႈလႂ်ႁဝ်းလႆႈပီ ယူႇတီႈၼၼ်ႈမႃး 3 ပီ ဢမ်ႇလႆႈၵၢင်လႂ်ၼၼ်ႉ ႁဝ်းလူဝ်ႇလႆႈလုမ်းလႃးလီလီဢႃႈ တီႈယူႇႁဝ်းၼၼ်ႉ။ ပေႃးဝႃႈ 3 ပီ ယူႇဝႃႈၵၼ်ၼႆၼႆႉ ပေႃးၼႆတႄႉ လူဝ်ႇလႆႈလုမ်းလႃးယဝ်ႉ။ ပေႃးထၢင်ႇၶီႈသုင်ၵေႃႈ ၶုတ်းပႅတ်ႈတႄႉတႄႉၼႃႇ၊ ၶုတ်းၵႂႃႇပႅတ်ႈၵႆၵႆ၊ ဢဝ်လိၼ်ၵႂႃႇပႅတ်ႈၵႆၵႆႁေယဝ်ႉၵေႃႈ ၶိုၼ်းၸၢင်ႈလၢၵ်ႈသမႃးၶဝ် မႃးႁဵတ်းၶႅမ်ႉၶႅမ်ႉၼႃႇ၊ ၶိုၼ်းၸၢင်ႈမေႃမိုဝ်းၶဝ် ဢၼ်ပိူၼ်ႈမေႃႁဵတ်း ၶိုၼ်းမႃးႁဵတ်းၶႅမ်ႉၶႅမ်ႉ တီႈၼင်ႈၶီႈၼၼ်ႉ။ ၽၵ်းတူၵေႃႈ ႁႂ်ႈလႆႈၽုၺ်ႇၶဝ်ႈ၊ ႁူဝ်သူမ်ၵေႃႈ လႆႈဝၢႆႇတၢင်းၶၢင်ႈ၊ ႁူဝ်သူမ်ဢၼ်ဝၢင်းတီႈၼင်ႈၶီႈၼၼ်ႉၼႃႇ၊ ၼင်ႈၶီႈၵေႃႈ ဝၢႆႇတၢင်းၶၢင်ႈ၊ ၽၵ်းတူၵေႃႈ ၽုၺ်ႇၶဝ်ႈ၊ ယဝ်ႉၵေႃႈ ႁႂ်ႈတႅမ်ႇလူၺ်ႈပိုၼ်ႉႁိူၼ်း။ ပေႃးၸိူင်ႉၼႆ သူၸဝ်ႈၵေႃႈ ပဵၼ်ၵူၼ်းမီးလႆႈၼႃႇ။ ယၢမ်းၼႆႉ လွင်ႈႁိူၼ်းၼႆႉ လွင်ႈထၢင်ႇၶီႈၼႆႉတႄႉ ၵႃႈၼႆႉၵေႃႈ ပွင်ႇၸႂ်ၼႃႇ။ သိုပ်ႇသေၼႆႉ ႁဝ်းမႃးတူၺ်းဝႃႈ ႁိူၼ်းၼိုင်ႈလင်ၼႆႉ ၽၵ်းတူၼႃႈၼႃႇ ၽၵ်းတူၼႃႈ ၽၵ်းတူလင် ဢၼ်ၼႆႉ တေလႆႈမီးႁိူၵ်ႇၼႃႇ တေလႆႈမီးႁိူၵ်ႇ ပိူၼ်ႈႁွင်ႉဝႃႈ ႁိူၵ်ႇၽၵ်းတူၼႃႇ။ ၽၵ်းတူၼႃႈ ၽၵ်းတူလင် တေလႆႈမီး။ ၵူၺ်းၵႃႈ ပေႃးလိူဝ်ႁေ ၽၵ်းတူသွင်ႁူးၼႆႉ ႁၢမ်ႈမီး။ ပေႃးၽၵ်းတူဢၼ်လႂ်မီးႁိူၵ်ႇ ပေႃးၼႆ လိူဝ်ႈပႅတ်ႈသဵင်ႈသဵင်ႈ တတ်းပႅတ်ႈသဵင်ႈသဵင်ႈၼႃႇ။ ပေႃးပဵၼ်မႆႉၵေႃႈ လိူဝ်ႈပႅတ်ႈ တတ်းပႅတ်ႈ၊ ပေႃးပဵၼ်ဢၼ်ပုၼ်ၼႆၵေႃႈ ထုပ်ႉပႅတ်ႈၼႃႇ။ ဢၼ်မီးႁိူၵ်ႇလႆႈ ဢၼ်မီးႁိူၵ်ႇလႆႈၼႆႉ မီးသွင်ႁူးၵူၺ်း ၽၵ်းတူၼႆႉ။ မီးၽၵ်းတူလူင်ႁႄ ၽၵ်းတူဢွၼ်ႇ။ ၽၵ်းတူလူင် ဢၼ်ဝႃႈ ၽၵ်းတူၼႃႈႁိူၼ်း၊ ၽၵ်းတူဢွၼ်ႇ ဢၼ်ဝႃႈ ၽၵ်းတူလင်ႁိူၼ်း ၼႃႇ။ မီးသွင်တီႈၼႆႉၵူၺ်း မီးႁိူၵ်ႇလႆႈ မီးတိၼ်လႆႈ။ ၽၵ်းတူလူင် တေလႆႈႁူးယႂ်ႇ တေလႆႈၵႂၢင်ႈ၊ ၽၵ်းတူလဵၵ်ႉၵေႃႈ ႁူးလဵၵ်ႉၼႃႇ။ ပေႃးဝႃႈ ပေႃးႁဝ်းႁႃငိုၼ်းၼႆႉ ႁႂ်ႈလႆႈမႃးၼမ်ၼမ်ၼႃႇ၊ ႁႂ်ႈဢွၵ်ႇဢိတ်းဢိတ်း ဢထိပ်ႉပႄႇဝႃႈၸိူင်ႉၼၼ်။ ႁႃငိုၼ်းႁႂ်ႈလႆႈၼမ်ၼမ် ၵူၺ်းၵႃႈ ႁႂ်ႈဢွၵ်ႇဢိတ်းဢိတ်းၵူၺ်းၼႃႇ။ ၸင်ႇဝႃႈ ၽၵ်းတူလူင်တၢင်းၼႃႈၼႆႉ ပိူၼ်ႈႁဵတ်းၵႂၢင်ႈၼႃႇ၊ ၽၵ်းတူလူင်ၼႆႉ ႁဵတ်းၵႂၢင်ႈ၊ ၽၵ်းတူတၢင်းလင်ၼႆႉ ႁဵတ်းၵႅပ်ႈၵႅပ်ႈၼၼ်ႉ။ မၼ်းပွင်ႇဝႃႈ ၶဝ်ႈၼမ်ဢွၵ်ႇၵႄႇ ႁဵတ်းၸိူင်ႉၼၼ်ၼႃႇ ဢထိပ်ႉပႄႇ။ ၵမ်းၼႆႉ ၽၵ်းတူၵူႈႁူးၵူႈႁူးၼႆႉ တိၼ်ၼႆႉ ဢၼ်လႂ်ၵေႃႈယဝ်ႉ ယႃႇႁႂ်ႈမီးၶွပ်ႇလႃးလႃးၼႃႇ၊ ယႃႇႁႂ်ႈမီးၶွပ်ႇ။ ပေႃးမီးၶွပ်ႇၼႆ ၵႅတ်းပႅတ်ႈသဵင်ႈသဵင်ႈ၊ လိူဝ်ႈ ပေႃးပဵၼ်မႆႉၵေႃႈ လိူဝ်ႈပႅတ်ႈ၊ လိူဝ်ႈပႅတ်ႈသဵင်ႈသဵင်ႈ ပေႃးပဵၼ်မႆႉ၊ ပေႃးပဵၼ်လိၼ်ၵေႃႈ ထုပ်ႉပႅတ်ႈ တွႆႇပႅတ်ႈၼႃႇ။ ၵမ်းၼႆႉ ၽၵ်းတူဢၼ်လီလိူဝ်ပိူၼ်ႈ ၽၵ်းတူဢၼ်လီလိူဝ်ပိူၼ်ႈၼႆႉ ၽၵ်းတူၼႆႉ လူဝ်ႇလႆႈပဵၼ်ၽၵ်းတူၽုၺ်ႇၶဝ်ႈၼႃႇ။ ၼႃႈႁိူၼ်းၼႆႉၼႃႇ ၽၵ်းတူလူင်ၼႆႉ ၽုၺ်ႇၶဝ်ႈ၊ ပေႃးၽုၺ်ႇၶဝ်ႈၼႆ လီလိူဝ်ပိူၼ်ႈၶႃႈ။ လွင်ႈႁိူၼ်းယေး သင်ဝႃႈႁဝ်းတူၺ်းႁူႉၵၼ်ၼႆဢဝ်ၼႆတႄႉ ဢၼ်လွင်ႈငိုၼ်းၼႆႉတႄႉ ၶႅမ်ႉဢဝ်ၶႃႈ။ လွင်ႈငိုၼ်းၼႆႉ ၶႅမ်ႉဢဝ်။ ဢၼ်ၵပ်းၵၢႆႇလူၺ်ႈလွင်ႈငိုၼ်းၶႃႈၼႆႉ ဢၼ်မႃးလၢတ်ႈမႃးၼႆႉၼႃႇ ၵပ်းၵၢႆႇလူၺ်ႈလွင်ႈမီးငိုၼ်းၼႃႇ။ ႁိူၼ်းႁဝ်းယူႇၼၼ်ႉ ႁဵတ်းႁိုဝ်ႁႂ်ႈမီးငိုၼ်းၼႃႇ၊ ႁဵတ်းႁိုဝ်ႁႂ်ႈမီးငိုၼ်း။ ၼိုင်ႈ ႁဝ်းလူဝ်ႇတူၺ်းႁွင်ႈၼမ်ႉ ႁွင်ႈသူမ်ႈ၊ ၵႂၢမ်းတႆးပိူၼ်ႈဝႃႈ ထၢင်ၶီႈၼႃႇ။ ထၢင်ၶီႈၼႆႉ လမ်ႇလွင်ႈလိူဝ်ပိူၼ်ႈဢႃႉၼႃႇ။ ထၢင်ၶီႈၼႆႉ ပဵၼ်ႁူဝ်ၸႂ်ႁိူၼ်းၵမ်းလဵဝ်ၶႃႈ။ တူၺ်းၶေႃႈၵႂၢမ်းၵၼ်။ ၵမ်းၼႆႉ ႁဝ်းတေ ပီႈၼွင်ႉထၢမ်ၶဝ်ဝႃႈ ထၢမ်ၶဝ်မႃးဝႃႈ ၶႂ်ႈတူၺ်းလွင်ႈႁိူၼ်း၊ ၵမ်းၼႆႉ တေဢုပ်ႇလွင်ႈႁိူၼ်းဢိတ်းၼိုင်ႈၼႃႇ၊ တေဢုပ်ႇလွင်ႈႁိူၼ်းဢိတ်းၼိုင်ႈ။ ႁိူၼ်း ပေႃးႁဝ်းဢမ်ႇပႆႇလႆႈသိုဝ်ႉ ပေႃးႁဝ်းတေၵႂႃႇသိုဝ်ႉၼႆႉၼႃႇ ပေႃးပဵၼ်တီႈလိၼ်လၢႆလၢႆ ပေႃးပဵၼ်တီႈလိၼ်လၢႆလၢႆ ႁႂ်ႈ ႁႂ်ႈပဵၼ် 4 ၸဵင်ႇဝႆႉၸိူင်ႉၼႆ။ တီႈလိၼ်ၼၼ်ႉ ႁဝ်းသိုဝ်ႉၼၼ်ႉ ပေႃးပဵၼ် 4 ၸဵင်ႇၸိူင်ႉၼႆၼႆႉ ၶႅမ်ႉလိူဝ်ပိူၼ်ႈၶႃႈၼႆႉၼႃႇ။ ပေႃးဝႃႈသိုဝ်ႉလႆႈ တီႈလိၼ်ဢၼ်ႁဝ်းတေသိုဝ်ႉႁဵတ်းႁိူၼ်းၼႆႉ ပဵၼ် 4 ၸဵင်ႇ။ ၵေႃႈၼႆ ပေႃးႁဝ်းႁဵတ်းႁိူၼ်းၼႆႉ ႁဝ်းႁဵတ်းၼႂ်းၵၢင်ၼႆႉၶႃႈၼႃႇ၊ ႁဝ်းႁဵတ်းၼႂ်းၵၢင်ၼႆႉ တၢင်းၼႃႈမီးၵၢင်ဝၢၼ်ႈ တၢင်းလင်မီးသူၼ် တၢင်းၶၢင်ႈႁိူၼ်းမီးသူၼ်ဢိတ်းဢိတ်း တၢင်းၶၢင်ႈႁိူၼ်းၵေႃႈမီးသူၼ်။ ႁိူၼ်းၼႆႉ လူဝ်ႇႁဵတ်းၼႂ်းၵၢင်သိုဝ်ႈသိုဝ်ႈၸိူင်ႉၼႆ။ ပေႃးႁဝ်းၵႂႃႇသိုဝ်ႉလႆႈတီႈလိၼ် ဢၼ်ပဵၼ် 4 ၸဵင်ႇၸိူင်ႉၼႆၼႆႉ လီလိူဝ်ပိူၼ်ႈၼႃႇ၊ လီလိူဝ်ပိူၼ်ႈ။ ပေႃးႁဵတ်းႁိူၼ်းၵေႃႈ ႁဵတ်းၼႂ်းၵၢင်မၼ်းၶႃႈ။ ၵမ်းၼႆႉ တီႈလိၼ်ဢၼ်ဢမ်ႇလီသိုဝ်ႉၶႃႈ ပဵၼ်ၸိူင်ႉႁိုဝ်ၼႆ တီႈလိၼ်ၼႆႉ ပေႃးမၼ်းမိူၼ်ၽၢႆႉၸၵ်ႉၸႃႇၼႃႇ တၢင်းၼႃႈၵႂၢင်ႈ တၢင်းလင်မိူၼ်ၸၵ်ႉၸႃႇၼၼ်ႉၼႃႇ လႅမ်ယဝ်ႉၵေႃႈ ယၢဝ်းၵႂႃႇၸိူင်ႉၼႆ ဢမ်ႇလီသိုဝ်ႉလႃးလႃးၼႃႇ။ ဢမ်ႇတေသိုဝ်ႉလႃးလႃး။ ပေႃးသိုဝ်ႉၸိူင်ႉၼႆၼႆ မီးၵေႃႈၽၢၼ် ၽၢၼ်တႄႉတႄႉၼႃႇ။ ၼႂ်းတီႈလိၼ်တီႈဢမ်ႇတေသိုဝ်ႉ။ ၵမ်းၼႆႉ တီႈလိၼ်ထႅင်ႈမဵဝ်းႁမ်ႉ ၸပ်းတၢင်းၼႃႇ ၸပ်းတၢင်း။ ပေႃးၸပ်းတၢင်းယဝ်ႉၼႆသမ်ႉ မၼ်းသမ်ႉလိုၵ်ႉၶႃႈ မၼ်းသမ်ႉလိုၵ်ႉ တႄႇမၼ်းယၢဝ်းၵႂႃႇၸွမ်းတၢင်းတိၵ်းတိၵ်း မၼ်းလိုၵ်ႉၶႃႈ။ မဵဝ်းၼႆႉၵေႃႈ ဢမ်ႇတေသိုဝ်ႉၼႃႇ ဝႄႈႁေ ၵွပ်ႈပိူဝ်ႈဝႃႈမၼ်းလိုၵ်ႉ။ ပေႃးဢမ်ႇလိုၵ်ႉၼႆ ပေႃးၵူၼ်းၵႂႃႇယူႇၼႆ မၼ်းမၢၵ်ႈမီးလႄႈၼႃႇ။ မၼ်းလူဝ်ႇလႆႈ တီႈလိၼ်ၼႆႉ လူဝ်ႇမိူၼ်ၸိူင်ႉထူင်ပႃးၼၼ်ႉၼႃႇ၊ မိူၼ်ၸိူင်ႉထူင်ပႃး။ ထူင်ပႃးဢၼ်ဝႃႈ မီးပၢၵ်ႇႁေၵေႃႈ မီးၵူၼ်ႈၼႃႇ။ တီႈလိၼ်ၼႆႉၵေႃႈ ပေႃးမၼ်းပဵၼ်သီႇၸဵင်ႇၼႆ ႁဝ်းယူႇဢဝ်ၼႆၼႆႉ မၼ်းတေမၢၵ်ႈမီး မၢၵ်ႈမီးလႆႈ။ ၵႂၢမ်းသြႃႇႁဝ်းသွၼ်တႄႉဝႃႈ တၢင်းၼႃႈႁိူၼ်း ၵၢင်ဝၢၼ်ႈၼႆႉ လူဝ်ႇလႆႈမီးၵူႈႁိူၼ်း မၼ်းၵႂၢင်ႈ ၵႃႈႁိုဝ်ၵေႃႈလီၵႃႈၼၼ်ႉ။ လႄႈ မီးဢိၼ်ႉၵေႃႈ ႁႂ်ႈဝႆႉဢိၼ်ႉ ၼႃႈႁိူၼ်းၼႆႉ။ ပေႃးဝႃႈလူမ်းၼႆႉ တေလုၵ်ႉတၢင်းၼႃႈႁိူၼ်းၼႆႉ ၶဝ်ႈၼႂ်းၵူင်ႁိူၼ်းၼႃႇ။ လူမ်းၼႆႉ တေလုၵ်ႉတၢင်းၼႃႈႁိူၼ်း ၶဝ်ႈၼႂ်းၵူင်ႁိူၼ်း။ ပေႃးၼႃႈႁိူၼ်းမီးၵၢင်ဝၢၼ်ႈၼႆႉ ၶဝ်ဝႃႈ မီးတီႈၼူၵ်ႉႁၢင်ႇသႃႇ။ တၢင်းၼႃႈႁိူၼ်း ႁႂ်ႈမီးၼူၵ်ႉႁၢင်ႇသႃႇ၊ တၢင်းလင်ႁိူၼ်း ႁႂ်ႈမီးတဝ်ႇ၊ တၢင်းသၢႆႉႁိူၼ်း ႁႂ်ႈမီးသိူဝ်ၽိူၵ်ႇ၊ တၢင်းၶႂႃႁိူၼ်း ႁႂ်ႈမီးၼၵႃး။ ဢၼ်ၼႆႉ မၼ်းပဵၼ်ၵႂၢမ်းပိူၼ်ႈတႅမ်ႈဝႆႉ ၼႂ်းပပ်ႉလိၵ်ႈပပ်ႉလၢႆးၼႃႇ။ ဢထိပ်ႉပႄႇမၼ်းၼႆႉ တီႈပွင်ႇမၼ်းၼႆႉ မၼ်းပွင်ႇဝႃႈ တၢင်းၼႃႈႁိူၼ်းၼႆႉ လူဝ်ႇလႆႈမီးၵၢင်ဝၢၼ်ႈ လူဝ်ႇလႆႈမီးလူမ်းလီလီ။ ၵွပ်ႈပိူဝ်ႈဝႃႈ လူမ်းၼႆႉ တေလုၵ်ႉဢဝ်တၢင်းၼႃႈႁိူၼ်းၼႆႉ ၶဝ်ႈၼႂ်းၵူင်ႁိူၼ်း ဢွၵ်ႇၵႂႃႇတၢင်းလင်ႁိူၼ်း၊ ႁႂ်ႈလူမ်းၼႆႉ လႅၵ်ႈလၢႆႈပၼ် ၼႂ်းႁိူၼ်းၼၼ်ႉတႃႇသေႇလႄႈ ၵူၼ်းႁိူၼ်းၼၼ်ႉ ယူႇလီၵိၼ်ဝၢၼ်။ ၸင်ႇဝႃႈ ၼႃႈႁိူၼ်း လူဝ်ႇလႆႈမီးၵၢင်ဝၢၼ်ႈၼႃႇ။ ၽၢႆႇသၢႆႉႁိူၼ်း မီးသိူဝ်ၽိူၵ်ႇ၊ ၽၢႆႇၶႂႃႁိူၼ်း မီးၼၵႃး။ ပေႃးဝႃႈ ၽၢႆႇသၢႆႉၼႆႉ ပိူၼ်ႈဝႃႈ မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ။ ပေႃးၽၢႆႇၶႂႃၼႆႉ ပဵၼ်ၼၵႃးၼႆႉ ပွင်ႇသင် ပွင်ႇဝႃႈ ပဵၼ်ၵူၼ်းမၢၵ်ႈၵူၼ်းမီးၼႃႇၶႃႈ။ ယဝ်ႉ တၢင်းလင်ႁိူၼ်း ဢၼ်မီးတဝ်ႇၼႃႇ၊ တၢင်းလင်ႁိူၼ်းမီးတဝ်ႇ ဢၼ်ဝႃႈ ဢထိပ်ႉပႄႇၵေႃႈ ပွင်ႇဝႃႈ တၢင်းလင်ႁိူၼ်းၼႆႉ လူဝ်ႇလႆႈမီးသူၼ်ၼႃႇ၊ မီးသူၼ် မီးလွႆ ပေႃးပဵၼ်လွႆၼႆၵေႃႈ မိူၼ်ၸိူင်ႉၵွၵ်းတဝ်ႇၼၼ်ႉၼႃႇ၊ မီးၵုၼ် မီးလွႆ မီးတူၼ်ႈမႆႉ ၸိူဝ်းၼႆႉလီ။ သင်ဝႃႈပဵၼ်ၼႂ်းမိူင်းလူင် ပေႃးၼႆၵေႃႈ ပေႃးႁဝ်းႁဵတ်းႁိူၼ်းၼႃႇ ပေႃးတၢင်းလင်ႁိူၼ်းႁဝ်းၼႆႉ မီးႁိူၼ်းဢၼ်သုင်လိူဝ်ႁဝ်း ပေႃးၼႆ ၼၼ်ႉလီၶႃႈၼႃႇ။ ပေႃးဝႃႈတၢင်းလင်ႁိူၼ်းႁဝ်းၼႆႉ ႁိူၼ်းၶဝ်ၼၼ်ႉသုင်လိူဝ်ႁဝ်းၼႆႉလီ။ မိူၼ်ၸိူင်ႉႁဝ်းမီးတီႈဢိင်လွႆၼႃႇ။ ၵူၺ်းၵႃႈ ပေႃးႁဝ်းဝႃႈတၢင်းၼႃႈႁိူၼ်းၼႆႉ သုင်ၼႃႇ သုင်လိူဝ်ႁဝ်း၊ တၢင်းလင်ႁိူၼ်းသမ်ႉ တႅမ်ႇလိူဝ်ႁဝ်း ၸိူင်ႉၼႆ တႅမ်ႇလီ။ ပေႃးႁဝ်းယူႇတီႈၽၵ်းတူ ႁဝ်းတေၶဝ်ႈႁိူၼ်း၊ ပေႃးႁဝ်းလုၵ်ႉတၢင်းၼွၵ်ႈမႃး ပေႃးႁဝ်းမႃးၸုၵ်းတီႈၽၵ်းတူၼႆႉ ဝၢႆႇၼႃႈၶဝ်ႈႁိူၼ်းၼႃႇ။ ၽၢႆႇသၢႆႉ ပဵၼ်ပုၼ်ႈတႃႇၵူၼ်းယိင်း၊ ၽၢႆႇၶႂႃ ပဵၼ်ပုၼ်ႈတႃႇၵူၼ်းၸၢႆး။ ပေႃးဝႃႈ ႁိူၼ်းႁဝ်း ဢၼ်ႁဝ်းယူႇၼႆႉ ပေႃးႁဝ်းၶႂ်ႈႁႂ်ႈၵူၼ်းၼႂ်းႁိူၼ်းႁဝ်းၼႆႉ ပေႃးႁႂ်ႈထွမ်ႇၵႂၢမ်းၵူၼ်းယိင်းၼႆၵေႃႈ ၽၵ်းတူဢၼ်လုၵ်ႉတီႈတၢင်းၼွၵ်ႈၶဝ်ႈမႃးၼႆႉ တင်ႈတႄႇတီႈၽၵ်းတူႁေလႄႈ ယၢဝ်းမိူဝ်းၵႂႃႇတေႃႇထိုင်ၼႂ်းသွင်ႇၾႆးပုၼ်ႉ ၵႂႃႇတၢင်းသၢႆႉၼၼ်ႉ ၵူၼ်းယိင်းမီးဢမ်းၼၢတ်ႈ လၢတ်ႈသင်ၵေႃႈ ၵူၼ်းယိင်းၼၼ်ႉ မီးဢမ်းၼၢတ်ႈတႄႉတႄႉၼႃႇ။ ပေႃးပဵၼ်ႁိူၼ်း ၵႂႃႇတၢင်းသၢႆႉယၢဝ်း မိူဝ်းထိုင်သွင်ႇၾႆး။ ၵမ်းၼႆႉ ပေႃးလုၵ်ႉတီႈၽၵ်းတူၼွၵ်ႈႁိူၼ်းၼၼ်ႉ ႁဝ်းလုၵ်ႉတီႈတၢင်းၼွၵ်ႈႁိူၼ်းၼႆႉ မႃးထိုင်ၽၵ်းတူလူင်၊ လုၵ်ႉဢွၵ်ႇတီႈၽၵ်းတူလူင်ၼႆႉသမ်ႉ လႆႈပႆတၢင်းၶႂႃ ယၢဝ်းၵႂႃႇထိုင်သွင်ႇၾႆးပုၼ်ႉ ပဵၼ်သဵၼ်ႈတၢင်းၵႂႃႇတီႈ ဢၼ်ၼၼ်ႉ ၵူၼ်းၼႂ်းႁိူၼ်းၼႆႉ ၵူၼ်းၸၢႆးမီးဢမ်းၼၢတ်ႈ လၢတ်ႈသင်ၵေႃႈ ယဝ်ႉတီႈၵူၼ်းၸၢႆးမူတ်းၼႃႇ။ ၽၢႆႇၶႂႃပဵၼ်ၵူၼ်းၸၢႆး ၽၢႆႇသၢႆႉပဵၼ်ၵူၼ်းယိင်း။ ပေႃးဝႃႈ ၼႃႈႁိူၼ်းႁဝ်းသမ်ႉ ႁဝ်းတေႁဵတ်းႁႂ်ႈမီးၼမ်ႉလူၼ်ႉ ႁဝ်းတေလဵင်ႉပႃ ၸိူင်ႉၼႆ။ ပေႃးဝႆႉၽၢႆႇသၢႆႉ ၵူၼ်းယိင်းတေလႆႈငိုၼ်းလီ လၢပ်ႈလီ ၵႃႉၶၢႆလီ။ ပေႃးဝႆႉၽၢႆႇၶႂႃ ၵူၼ်းၸၢႆးလႆႈငိုၼ်းလီ ၵူၼ်းၸၢႆးမီး မီးပႃႇရမီႇ မီးဢမ်းၼၢတ်ႈ မဵတ်ႉတႃႇလီ။ ပေႃးဝႃႈ ႁဝ်းလုၵ်ႉတၢင်းၼွၵ်ႈႁိူၼ်း ႁဝ်းတေၶဝ်ႈႁိူၼ်းဢဝ်ၼႆ ၽၢႆႇၶႂႃမိုဝ်းၼၼ်ႉ သင်ဝႃႈႁဝ်းသိုဝ်ႉၼႃႇလီႇ လူဝ်ႇလႆႈႁွႆႈဝႆႉၽၢႆႇၶႂႃမိုဝ်း။ ပေႃးဝႃႈၼႃႇလီႇၼႆႉ မၼ်းၵႂႃႇတႃႇသေႇ ဢမ်ႇၵိုတ်းဢမ်ႇသဝ်း ဢမ်ႇၵိုတ်းဢမ်ႇလိုဝ်ႈ မတ်ႉဝႆႉ ႁဝ်းမႃးႁွႆႈဝႆႉၽၢႆႇၶႂႃ။ ဢၼ်တီႈၼႃႇလီႇၼႆႉ လူဝ်ႇပဵၼ်သီၶၢဝ် ဢၼ်ႁၼ်တူဝ်ၼပ်ႉ ဢၼ်ႁၼ်တူဝ်ၼပ်ႉလီလီၼႃႇ မၼ်းတေႁဵတ်းႁႂ်ႈၵူၼ်းၸၢႆး ၵၢၼ်ငိုၼ်းလီၼႃႇ ၸဵၼ်ႇၸႃႇႁင်ၵေႃႈ ၸႂ်ပွင်ႇၸႂ်လႅင်း ႁႂ်ႈဝႆႉၽၢႆႇၶႂႃမိုဝ်း။ ၵမ်းၼႆႉ ၼႂ်းႁိူၼ်းၼႆႉ တႃႇတေဝႃႈငၢႆႈထွမ်ႇၵႂၢမ်း ပေႃးမီးလုၵ်ႈမီးလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ႁႂ်ႈထွမ်ႇသူပ်းဢဝ်ၵႂၢမ်းၵၼ်ၼၼ်ႉ သင်ဝႃႈႁဝ်းပဵၼ်ႁိူၼ်းၸၼ်ႉလဵဝ်ပေႃးၼႆ ပေႃးပဵၼ်ႁိူၼ်းၸၼ်ႉလဵဝ်ႁေယဝ်ႉၵေႃႈ ပေႃးၸိူင်ႉၼႆၸိုင် တၢင်းလင်သုတ်းၼၼ်ႉ ပေႃႈမႄႈတေလႆႈၼွၼ်းၼႃႇ၊ တၢင်းလင်သုတ်းၼၼ်ႉ ပေႃႈမႄႈတေလႆႈၼွၼ်း။ ပေႃးဝႃႈပေႃႈမႄႈၼွၼ်းတၢင်းလင်သုတ်းယဝ်ႉၼႆ သိုပ်ႇတၢမ်းပေႃႈတၢမ်းမႄႈမႃးၼၼ်ႉ ပဵၼ်ပီႈဢၢႆႈလူင်ႁဝ်း ၼၼ်ႉၵေႃႈ ပီႈၼၢင်းလူင်ႁႂ်ႈသိုပ်ႇမႃးတၢင်းၼႆႈ၊ လွၼ်ႉၼႆႉၼွၼ်းတၢင်းၼႃႈ တၢင်းၼႆႈၼႆႉ ဝႃႈငၢႆႈထွမ်ႇၵႂၢမ်း။ ပေႃးဝႃႈပဵၼ်ႁိူၼ်းလၢႆၸၼ်ႉၼႃႇ ႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ၶိုၼ်ႈၵႂႃႇပေႃးၼႆၸိုင် ၸၼ်ႉတႂ်ႈသုတ်း ပေႃႈတင်းမႄႈလူဝ်ႇလႆႈၼွၼ်းၼႃႇ။ ပေႃးဝႃႈ ပေႃးပေႃႈမႄႈၼွၼ်းၸၼ်ႉတႂ်ႈသုတ်းၼႆႉ မီးပႃႇရမီႇ မီးဢမ်းၼၢတ်ႈ။ မၼ်းမိူၼ်ၼင်ႇတူၼ်ႈမႆႉလူင်တူၼ်ႈၼိုင်ႈၼႃႇ ပိူၼ်ႈလၢတ်ႈၼႄဝႃႈ တူၼ်ႈမႆႉလူင်တူၼ်ႈၼိုင်ႈၼႆႉ ႁၢၵ်ႈမၼ်းယူႇတီႈလိၼ် ႁူဝ်မၼ်းၵေႃႈယူႇတီႈလိၼ် ႁႅဝ်ၵေႃႈသုင်ၶိုၼ်ႈၵႂႃႇ မီးၵိင်ႇမီးဝႂ်တၢင်းၼိူဝ်။ ပေႃးႁဝ်းမႃးတူၺ်းႁိူၼ်းလင်ၼိုင်ႈၵေႃႈမိူၼ်ၵၼ်၊ ၸၼ်ႉထီႉၼိုင်ႈၼႆႉ လီလိူဝ်ပိူၼ်ႈဢႃႈ။ ၸၼ်ႉထီႉၼိုင်ႈၼႆႉ မီးဢမ်းၼၢတ်ႈ မီးပႃႇရမီႇ မဵတ်ႉတႃႇလီ ၵႃႉၶၢႆလီ လႆႈငိုၼ်းလီ၊ ၸၼ်ႉထီႉၼိုင်ႈၼႆႉ လီလိူဝ်ပိူၼ်ႈဢႃႈ။ ပေႃးဝႃႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၶိုၼ်ႈၵႂႃႇတၢင်းၼိူဝ်ၼၼ်ႉ မၼ်းပဵၼ်ၵိင်ႇဝႂ် ပဵၼ်ၵိင်ႇမႆႉ ပဵၼ်ဝႂ်မႆႉၵူၺ်းၼႃႇ၊ မၼ်းဢမ်ႇၸႂ်ႈႁူဝ်မႆႉ။ မၼ်းမိူၼ်ၸိူင်ႉတူၼ်ႈမႆႉၼၼ်ႉၶႃႈ။ တူၼ်ႈမႆႉၼႆႉ ၽႂ်လႂ်ပႂ်ႉငဝ်းၵေႃႈ ၵေႃႉၼၼ်ႉပဵၼ်ၸဝ်ႈၶွင်ဢႃႈၼႃႇ။ ၵေႃႉဢၼ်ၸပ်းတီႈၵိင်ႇမၼ်း တီႈဝႂ်ၼႆႉ ဢမ်ႇၸႂ်ႈၸဝ်ႈၶွင်မၼ်းၼႃႇ။ ႁိူၼ်းလင်ၼိုင်ႈၵေႃႈ ပေႃးဝႃႈၵေႃႉလႂ်ၼွၼ်းၸၼ်ႉတႂ်ႈ ၵေႃႉၼၼ်ႉၼႆႉ မီးဢမ်းၼၢတ်ႈလိူဝ်ပိူၼ်ႈဢႃႈၼႃႇ၊ မီးဢမ်းၼၢတ်ႈ မီးပႃႇရမီႇလိူဝ်ပိူၼ်ႈဢႃႈ။ ၵူၼ်းၼွၼ်းၸၼ်ႉတႂ်ႈ ၼွၼ်းၸၼ်ႉၼိုင်ႈၼၼ်ႉၼႃႇ၊ ၸၼ်ႉၼိုင်ႈၼႆႉ ပေႃးပဵၼ်ႁိူၼ်းလၢႆၸၼ်ႉၵေႃႈ ၸၼ်ႉထီႉၼိုင်ႈၼႆႉ ပဵၼ်ဢၼ်လီလိူဝ်ပိူၼ်ႈ ၸိူင်ႉၼႆၶႃႈ။ ပွင်ႇၸႂ်ၶႃႈၼေႃႈ။ ၶႅမ်ႉလႅပ်ႈၶႃႈ။ ပွင်ႇၸႂ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈၵေႃႉလႂ်လႄႈ ထွမ်ႇယဝ်ႉ ဢမ်ႇပွင်ႇၸႂ်ၵေႃႈ ၵပ်းသိုပ်ႇတီႈမၢႆၽူင်း မႃးထၢမ်ၶႃႈ။ တီႈၶႃႈလၢတ်ႈဢွၵ်ႇၼႆႉ ပဵၼ်လွင်ႈတၢင်းႁိူၼ်းယေး ၼင်ႇႁိုဝ်သူၸဝ်ႈယူႇၵေႃႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေးလႆႈ။ ပေႃးဢမ်ႇပွင်ႇၸႂ်ၶေႃႈလႂ် ၶႂ်ႈထၢမ်ၸိူင်ႉႁိုဝ်ၵေႃႈ ထၢမ်မႃးတီႈ 088 789 6916၊ 088 789 6916 ၶႃႈ။ ၵေႃႉလႂ်ၸဝ်ႈလႂ်လႄႈ ထွမ်ႇယဝ်ႉဢမ်ႇပွင်ႇၸႂ် ဢမ်ႇၼၼ်ၵေႃႈ ၶႂ်ႈႁူႉထႅင်ႈ မီးထႅင်ႈဢၼ်ၶႂ်ႈႁူႉၼႆၵေႃႈ ၵပ်းသိုပ်ႇထၢမ်မႃးတီႈမၢႆၽူင်း 088 789 6916 ၶႃႈၼေႃႈ။ ၶႃႈသြႃႇၶုၼ်မိူင်းလီ တွပ်ႇလၢတ်ႈလႆႈၵေႃႈ လႆႈလၢတ်ႈပၼ်ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ၶႃႈႁူႉၼၼ်ႉၼေႃႈ။ ၶႃႈ ယိၼ်းလီၶႃႈ။ ၶွပ်ႈၸႂ်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။